ၶႃႈ ဢဝ်ၼႃႈသုတ်း ၶိုၼ်းထၢမ်တူၺ်းဝႃႈ ၶူးႁဝ်းတေႁူႉၸၵ်းလုင်းသႅင်ယႃႉ မႃးမိူဝ်ႈလႂ် ယဝ်ႉၵေႃႈ မႃးႁဵတ်းႁိုဝ်ၵေႃႈ ႁူႉၸၵ်း။ ဢၼ်လင်သုတ်းၼႆႉတႄႉ ဢၼ်လႆႈႁူပ်ႉလုင်းသႅင်ယႃႉၼႆႉတႄႉ ၶွင်ပိူဝ်ႈ မိူဝ်ႈၽွင်းပၢၼ် ဝၢၼ်ႈမိူင်း ပၢၼ်ထဝ်ႈလၢၼ်ႉယေး ၶိင်းၶိၼ်ယုၼ်ႉၶဝ် မီးဢႃႇၼႃႇၼၼ်ႉၼႃႇၼေႃႈ။ ႁဵတ်းၼႆႁေ လုင်းသႅင်ၸိုၼ်ႈ မေႃၵႂၢမ်း သၶႁ ၶဝ်ၸဝ်ႈ ဢႃႇၸၢၼ်ႇၶိုၼ်းသႂ်ၶဝ်ၸဝ်ႈ ၵႂႃႇႁပ်ႉႁဝ်းမႃး ႁၢပ်ႇပုၼ်ႈၽွၼ်း RFA ၾၢႆႇတႆး ႁေၵေႃႈ ပေႃးဝႃႈထိုင်မႃးတီႈလုမ်းၽူႈတွႆႇႁွၵ်ႈၵေႃႈ ဢႃႇၸၢၼ်ႇၶိုၼ်းသႂ် တင်းလုင်းသႅင်ၸိုၼ်ႈၼႆႉ ဝႃႈႁၢင်ႈလႃႇၼႆႉ ၼႆႉၵေႃႉၼႆႉၼႆႉ ၸိုဝ်ႈၸၢႆးသႅင်ယႃႉဝႃႈ သဵင်တႆးဝၼ်းပုတ်ႉ ဢၼ်ပွႆႇသဵင်တႆးဝၼ်းပုတ်ႉၼၼ်ႉၼႃႇၼေႃႈ ဝၼ်းပုတ်ႉႁူးၼၼ်ႉၼႃႇ ၵေႃႈ ႁႂ်ႈၶဝ်လႆႈ တႃႇၶဝ်တေပွႆႇသဵင်လႆႈၼၼ်ႉၼႆ လူဝ်ႇၸိူင်ႉႁိုဝ်ၵေႃႈ ၸွႆႈထႅမ်ပၼ်လႃႈ ဝႃႈၼႆ။ ၽွင်းၼင်ႇၼၼ်ၵေႃႈ လႆႈမိူဝ်းၸွမ်းတီႈႁိူၼ်းၶဝ် ဢၼ်ၶဝ်ၶၢတ်ႈယူႇဝႆႉ ႁိူၼ်းထႅဝ်ၼေႃႈ ႁိူၼ်း တေႃႇၼႃႈၶူင်ႁိူဝ်းမိၼ်ၵဵင်းမႆႇၼႆႉ ၵေႃႈ လႆႈမိူဝ်းႁဵတ်းၽိုၵ်းလၢႆးၵၢၼ်တီႈၼၼ်ႈႁေၵေႃႈ မၼ်းၸဝ်ႈပဵၼ်ၵေႃႉသွၼ်ပၼ် လၢႆးဢတ်းသဵင်ၼႆႉ လၢႆးတတ်းတေႃႇ ဢၼ်ႁဝ်းသိုပ်ႇမႃးတီႈၽူႈတွႆႇႁွၵ်ႈႁဝ်း ၵၢၼ်တတ်းတေႃႇသဵင်ဝႃႈသင်ဝႃႈ ၸိူဝ်းၼႆႉၼႆႉ လုၵ်ႉမႃးတီႈ ပီႈသႅင်ယႃႉ တင်းပီႈလၢဝ် ႁိုဝ် ယွတ်ႈလၢဝ်ၶမ်းၼၼ်ႉၼႃႇၼေႃႈ ၶဝ်သွင်ၵေႃႉ ၽူႈဢွၵ်ႇၽိုၵ်းသွၼ်ပၼ်မႃးၼၼ်ႉၼႃႇၼေႃႈ။ ႁဵတ်းၼႆႁေၵေႃႈ တေႁူႉၸၵ်းၶဝ်မႃးၼၼ်ႉၶႃႈ ဢၼ်မိူဝ်ႈၽွင်းပီ 2006 ၵႂႃႇ။ မိူဝ်ႈၽွင်းၼင်ႇၼၼ်တႄႉၵေႃႈ လုင်းသႅင်ယႃႉၼႆႉ လိူဝ်သေမၼ်းႁဵတ်းၵၢၼ်ၾၢႆႇသဵင်တႆးၼႆႉၵေႃႈ သဵင်တႆးမိူင်းၼေႃႇဝေး ဢၼ်ဢွၵ်ႇမႃးၵူႈဝၼ်းပုတ်ႉ ၵၢင်ၼႂ် 15 မိၼိတ်ႉ ၵၢင်ၶမ်ႈ 15 မိၼိတ်ႉၼၼ်ႉၼႆႉ ယင်းလႆႈႁၼ်မၼ်းႁဵတ်းၵၢၼ်လၢႆဢၼုၼၼ်ႉၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ လႆႈငိၼ်းဝႃႈ လုင်းသႅင်ယႃႉၼႆႉ ယၢမ်ႈၸွႆႈမႃးတီႈၽူႈတွႆႇႁွၵ်ႈၶႃႈၼေႃႈ ၸဵမ်မိူဝ်ႈၵွၼ်းၶေႃၸိူဝ်းၼၼ်ႉၼၼ်ႉၼႃႇၼေႃႈ ယဝ်ႉၵေႃႈ ယၢမ်ႈၸွႆႈမႃးၵၢၼ်ၵေႃႇသၢင်ႈဝႅပ်ႉသၢႆႉဝႃႈ ယူႇထုပ်ႉ ၸိူဝ်းၼႆႉပႃးၼၼ်ႉၶႃႈၼေႃႈ ဢၼ်ၼႆႉ ယၢမ်ႈၸွႆႈမႃးၼႂ်းၽူႈတွႆႇႁွၵ်ႈၸိူင်ႉႁိုဝ်ၼႆ ပိူင်ၼႆႉၶႃႈ။ ဢၼ်ယၢမ်ႈၸွႆႈမႃးပၼ်လုင်းသႅင်ၸိုၼ်ႈတႄႉၵေႃႈ လႆႈႁူႉဝႃႈ ၸဵမ်မိူဝ်ႈ ၶူးသွၼ်လိၵ်ႈတႆးၶဝ် လူင်းသွၼ်လိၵ်ႈမႁႃႇတူဝ် တၢင်းမိူင်းၼၢႆးၼၼ်ႉၼႃႇၼေႃႈ။ ၽွင်းၼၼ်ႉ လုင်းသႅင်ၸိုၼ်ႈ ဢၼ်ႁွင်ႉမေႃၵႂၢမ်းသၶႁၼႆႉ သမ်ႉ ပဵၼ်သိုၵ်းဢႃႉ SSA ၼၼ်ႉၼႃႇၼေႃႈ ပဵၼ်သိုၵ်း SSA လႆႈၵႂႃႇတူင်ႉၼိုင်ၼႂ်းၸႄႈမိူင်းၼၢႆးၼၼ်ႉၼႃႇ ၸႄႈဝဵင်းမိူင်းၼၢႆးၼၼ်ႉၼႃႇၼေႃႈ။ ႁေၵေႃႈ ႁူႉၸၵ်းၶဝ်မႃး ႁူႉၸၵ်းၵၼ်မႃး ၸဵမ်မိူဝ်ႈၼၼ်ႉၼႆ လႆႈငိၼ်းၶဝ်ၸဝ်ႈဢုပ်ႇၶႆႈၼႄၸိူင်ႉၼၼ်ၵႂႃႇၼေႃႈ။ ၵူၺ်းၵႃႈ မိူဝ်ႈၽွင်းၼင်ႇၼၼ်တႄႉၵေႃႈ ႁဵတ်းႁိုဝ်ၵွင်ႉလုင်းသႅင်ၸိုၼ်ႈၶဝ် ႁႂ်ႈပွင်ႇၶၢဝ်ႇၼႆတႄႉၵေႃႈ ႁဝ်းဝႆႉႁႄႉၵွၼ်ႇ ႁဝ်းၵေႃႈဢမ်ႇလႆႈယိၼ်းမႃး ဢၼ်ၶဝ်ၸဝ်ႈၶႆႈၼႄ တႅတ်ႈတႅတ်ႈတေႃးတေႃးၵႂႃႇၼေႃႈ။ ၵူၺ်းၵႃႈ ၶဝ်ၸဝ်ႈႁူႉၸၵ်းၵၼ်မႃးၼႆ ၸဵမ်မိူဝ်ႈပၢၼ်မႁႃႇတူဝ် ၸဵမ်မိူဝ်ႈပၢၼ်လုၵ်ႈႁဵၼ်းၸၼ်ႉၸွမ်ၶဝ် လူင်းပိုၼ်ႉတီႈ ႁႂ်ႈၺၢၼ်းၺွပ်းတင်းသၼ်လွႆသၼ်ၼဵၼ်းၸိူဝ်းၼႆႉ ၶဝ်လႆႈႁူႉၸၵ်းလုင်းသႅင်ၸိုၼ်ႈ သၶႁၼႆႉ တၢင်းမိူင်းၼၢႆးၼႆႉ ၸဵမ်မိူဝ်ႈၼၼ်ႉဢႃႉ။ ဢၼ်ယူႇတီႈၶႃႈႁႄႉၵေႃႈ လႆႈႁူႉဝႃႈ လုင်းသႅင်ယႃႉ ႁိုဝ် ၸၢႆးမွၼ်းၶိူဝ်း မေႃတႅမ်ႈလိၵ်ႈၸၢႆးမွၼ်းၶိူဝ်းၼႆႉတႄႉၵေႃႈ ၸဵမ်မိူဝ်ႈၶႃႈပႆႇႁွတ်ႈမႃးၵၼ်ၼေႃႈ လႆႈမီးဝႅပ်ႉသၢႆႉတႆးဝႆႉဢႃႉ။ ဝႅပ်ႉသၢႆႉတႆးၵေႃႈ မိူဝ်ႈၽွင်းၼၼ်ႉ ပဵၼ်ဝႅပ်ႉသၢႆႉမိူင်းလွႆၼၼ်ႉၼႃႇၼေႃႈ။ ဝႅပ်ႉသၢႆႉၼႆႉ မၼ်းတေဢၼ်လုင်းသႅင်ယႃႉႁဵတ်းၼႆႉ တေႁၼ်ယူႇ ဝႅပ်ႉသၢႆႉသဵင်တႆးၼေႃႇဝေး ဢၼ် DVB သဵင်တႆး DVB ႁေ ႁမ်ႉထႅင်ႈ ဝႅပ်ႉသၢႆႉလိၵ်ႈတႆးမိူင်းလွႆႁဝ်းၼႆႉ လႆႈႁူႉဝႃႈ ပေႃးလၢတ်ႈလွင်ႈဝႅပ်ႉသၢႆႉမိူင်းလွႆ ၸုမ်းၶၢဝ်ႇၽူႈတွႆႇႁွၵ်ႈ ႁိုဝ် ၵွၼ်းၶေႃၼႆ ဝႅပ်ႉသၢႆႉတႆးႁဝ်းၼႆႉၼႆၵေႃႈ ဢမ်ႇပူၼ်ႉလႆႈလုင်းသႅင်ယႃႉ။ လႆႈႁူႉဝႃႈ ၽွင်းၼင်ႇၼၼ်ၼႆႉ ၵူၼ်းဢၼ်ၶႅၼ်ႇၾၢႆႇ IT ၼႆႉ သမ်ႉပဵၼ် လၢၼ်ၸၢႆး ဢႃႇၸၢၼ်ႇၶိုၼ်းသႂ် ပဵၼ်ပီႈၸၢႆးၸၢႆးၼႆႉၼၼ်ႉ မၼ်းသမ်ႉၶႅၼ်ႇၾၢႆႇ IT ၼေႃႈ။ လုင်းသႅင်ယႃႉသမ်ႉ တေလႆႈဝႃႈ ၶႅၼ်ႇၾၢႆႇတႅမ်ႈလိၵ်ႈၼၼ်ႉၼႃႇ တႅမ်ႈလိၵ်ႈတႅမ်ႈလၢႆးၼၼ်ႉၼႃႇ။ ၶၢဝ်ႇၵေႃႈ မၼ်းၵေႃႈတူၺ်းတၢင်းထႆးၽွင်ႈၼႆ ႁႃၽွင်ႈၼႆ ၼႆႁေၵေႃႈ ဢဝ်မႃးလူင်းတီႈဝႅပ်ႉသၢႆႉမိူင်းလွႆၼႆႉ။ မိူဝ်ႈၽွင်းၼင်ႇၼၼ် ဝႅပ်ႉသၢႆႉမိူင်းလွႆၼႆႉ ၸၼ်ႉထရူးတၢႆႉ ယင်းပႆႇၸႂ်ႈၶႃႈၼႃႇ၊ ၸၼ်ႉၾွၼ်ႉ ဢၼ်ဢဝ်တၢင်ႇယူဝ်းယူဝ်း ယင်းပႆႇၸႂ်ႈၶႃႈၼႃႇ။ မၼ်းပဵၼ်ဢဝ် ပေႃးဝႃႈတႅမ်ႈၶၢဝ်ႇယဝ်ႉဝႃႈၼႆ ဢဝ်ၶႅပ်းႁၢင်ႈမႃးသႂ်ႇႁေ လိင်ႉၵၼ်တင်း ၾူဝ်ႇတူဝ်ႇသျွပ်ႉႁေၵေႃႈ ဢဝ်ၾၢႆႇၶႅပ်းႁၢင်ႈႁေ တၢင်ႇတီႈဝႅပ်ႉသၢႆႉဢဝ်။ ႁဝ်းၵေႃႈ ၵွပ်ႉပီႇလိၵ်ႈမၼ်းမႃးၼႆ ဢမ်ႇလႆႈ။ မၼ်းပဵၼ်ၾၢႆႇၶႅပ်းႁၢင်ႈႁေ တၢင်ႇပဵၼ်ၶႅပ်းပဵၼ်ၶႅပ်းဢဝ်။ ပေႃးဢၢၼ်ႇလိၵ်ႈၼႆၵေႃႈ ဢၢၼ်ႇၸွမ်း ၽၢင်ၶႅပ်းႁၢင်ႈၼၼ်ႉဝႆႉ။ လႆႈႁူႉဝႃႈ လုင်းသႅင်ယႃႉတင်း ပီႈၸၢႆးၸၢႆးၼႆႉ ႁူမ်ႈမိုဝ်းၵၼ်ႁေၵေႃႈ ဢဝ်ၸိုဝ်ႈၸုမ်းၶၢဝ်ႇၽူႈတွႆႇႁွၵ်ႈႁေၵေႃႈ တင်ႈဢွၵ်ႇမႃးဝႅပ်ႉသၢႆႉမိူင်းလွႆႁဝ်းၼႆႉ။ လိူဝ်ၼၼ်ႉဢမ်ႇၵႃး တင်ႈဢၼ်ပဵၼ်ဢဝ်သဵင်ႁေၵေႃႈ လူင်းတီႈ ယူႇတုပ်ႉ ၵေႃႈတိုၵ်ႉပဵၼ် ႁူတ်ႉမၼ်း ယူႇတုပ်ႉမိူင်းလွႆ ယူႇတုပ်ႉၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တေႃႈလဵဝ်ၼႆႉ တိုၵ်ႉပဵၼ် ႁူတ်ႉမၼ်း ပေႃးၵႂႃႇၶဝ်ႈတူၺ်းတီႈ ႁူတ်ႉမၼ်းၼႆႉ တိုၵ်ႉပဵၼ်မိူင်းလွႆယူႇၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်တူဝ်လုင်းသႅင်ယႃႉၵေႃႈ သႂ်ႇၸိုဝ်ႈမႃး။ မိူဝ်ႈၽွင်းၼင်ႇၼၼ်တႄႉၵေႃႈ တင်းလုင်းသႅင်ၸိုၼ်ႈၶဝ် တင်းဢႃႇၸၢၼ်ႇၶိုၼ်းသႂ်ႁဝ်းၶဝ် ဢုပ်ႇဢူဝ်းၵၼ်ၸိူင်ႉႁိုဝ်တႄႉၵေႃႈ ႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈ ငဝ်ႈငုၼ်းၼႆႉၵေႃႈ ပဵၼ်ၸုမ်းၶၢဝ်ႇၽူႈတွႆႇႁွၵ်ႈယဝ်ႉ။ ၵူၺ်းၼႃႇ ဢၼ်လူင်းတိၼ်လူင်းမိုဝ်းႁေႁဵတ်းၼၼ်ႉၵႂႃႇၼေႃႈ ဢၼ်ႁဝ်းၶႃႈၶႂ်ႈဝႃႈၼႆႉ ဢၼ်လူင်းတိၼ်လူင်းမိုဝ်းႁေႁဵတ်းၼႆႉ လုင်းသႅင်ယႃႉၼႆႉ ဢဝ်ၸိုဝ်ႈၸၢႆးမွၼ်းၶိူဝ်းႁေ ဢွၵ်ႇၶၢဝ်ႇ တီႈသဵင်တႆးမိူင်းၼေႃႇဝေး ဢဝ်ၶၢဝ်ႇတီႈၽူႈတွႆႇႁွၵ်ႈႁေၵႂႃႇဢၢၼ်ႇ။ ပေႃးယဝ်ႉၵေႃႈ ဢဝ်ၸိုဝ်ႈၸၢႆးမွၼ်းၶိူဝ်းႁေၵေႃႈ ႁဵတ်းယူႇတုပ်ႉ မိူင်းလွႆ ဢၼ်ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ႁပ်ႉဢမူၺ်ႇႁေ သိုပ်ႇႁဵတ်းမႃး ဢဝ်တေႃႇထိုင်တေႃႈလဵဝ် ၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ဢၼ်ၼႆႉတေပဵၼ်ၽွင်း ဢၼ်ႁဵတ်းဝႅပ်ႉသၢႆႉမိူင်းလွႆ လႄႈတင်းယူႇတုပ်ႉၼႆႉ တေပဵၼ်ပီ 2004 2005 ၸိူဝ်းၼႆႉၶႃႈၵႃႈ။ ၵူၺ်းၼႃႇ ဢၼ်ၵိုတ်းႁေ ဢၼ်တႅမ်ႈလိၵ်ႈတီႈႁဝ်းၶႃႈၼႆႉၼႆႉ ပဵၼ်ၸိုဝ်ႈၸၢႆးမွၼ်းၶိူဝ်း ၸိုဝ်ႈပၢႆၵမ်ၸၢႆးမွၼ်းၶိူဝ်းၼႆႉ ဢၼ်တႅမ်ႈ ဢၼ်ဢိင်ဢဝ်ၶေႃႈမုၼ်းတၢင်းထႆးႁေတႅမ်ႈ ဢၼ်ပီႈၼွင်ႉၶဝ် ၵႆႉပွင်ႉၵႆႉထႃႉဝႃႈ ႁဵတ်းသင်ၸၢႆးမွၼ်းၶိူဝ်းၼႆႉ ဢမ်ႇၸႂ်ႈတႆးႁႃႉ ၵႂႃႇယဵပ်ႇၶီႈထႆးၼႆႉ တီႈတႄႉမၼ်းတႄႉၵေႃႈ ပဵၼ်ႁူဝ်ပဝ်ႈလူင် ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး မိူင်းၵဵင်းမႆႇ ပီႈၸၢႆးသႅင်ယႃႉၼႆႉဢႃႈ ၸၢႆးမွၼ်းၶိူဝ်းၼႆႉ ပဵၼ်ၽူႈၵေႃႇတင်ႈဝႅပ်ႉသၢႆႉမိူင်းလွႆႁဝ်း ပဵၼ်ၽူႈၵေႃႇတင်ႈ ယူႇတုပ်ႉမိူင်းလွႆႁဝ်း ၼၼ်ႉၼႃႇၼေႃႈ။ ႁႅမ်ၵႃႈ ပဵၼ်ၵေႃႉဢၼ်သူင်တႅမ်ႈလိၵ်ႈတႅမ်ႈလၢႆး လိူဝ်ႁဵတ်းၼၼ်ၵေႃႈ ၶႃႈလႆႈငိၼ်းဝႃႈၼေႃႈ ၼႆႉ ပေႃးသင်ၸိူဝ်ႉဝႃႈ ၸဝ်ႈၶွင်မၼ်းလၢတ်ႈၼႆၵေႃႈ တေၶႅၼ်းလီယူႇ။ မေႃၵႂၢမ်းမိူၼ်ၸိူင်ႉၼင်ႇ ၼၢင်းသႅင်ၶမ်းၼိူင်းၶဝ်ၼႆႉ ၼၢင်းမုၼ်းမိူင်းၶဝ်ၸဝ်ႈၼႆႉ မၼ်းယူႇတီႈ မေႃတႅမ်ႈၵႂၢမ်း ၸၢႆးမွၼ်းၶိူဝ်း ၸၢႆးႁိုဝ် ၸၢႆးသႅင်ယႃႉၼႆႉ တႅမ်ႈၵႂၢမ်းပၼ်တင်းၼမ်ဢႃႈ။ မိူၼ်ၸိူင်ႉၼင်ႇ 2 လၢၼ်ႉတွမ်ႇၼမ်ႉတႃဝႃႈ ယၢင်ႇ ၼမ်ႉတႃယွႆႉယမ်းၵႅမ်ႈဝႃႈ ၸိူဝ်းၼႆႉ မီးတင်းၼမ်တင်းလၢႆဢေႃႈၶႃႈ။ ဢမ်ႇၸႂ်ႈၵူၼ်းဢၼ်ႁူႉၸၵ်းၽဵင်းၼမ် ၸိုဝ်ႈၽဵင်းၼမ်လႄႈ ၶႃႈၵေႃႈဢမ်ႇၸၢင်ႈလၢတ်ႈၼၼ်ႉၼႃႇၼေႃႈ။ ၶႂ်ႈဝႃႈတႄႉၵေႃႈ ၵႂၢမ်းၼၢင်းမုၼ်းမိူင်းၵမ်ႈၼမ်ၼႆႉ ပဵၼ်ၸၢႆးမွၼ်းၶိူဝ်းႁိုဝ် ၸၢႆးသႅင်ယႃႉၼႆႉ တႅမ်ႈၵမ်ႈၼမ်ၼၼ်ႉၼႃႇၶႃႈ။ ၶႃႈ ယဝ်ႉၵေႃႈ မိူၼ်ၸိူင်ႉ တင်ႈတႄႇၶူးယၢမ်ႈႁဵတ်းၵၢၼ်ၸွမ်းမႃး တင်ႈတႄႇမိူဝ်ႈၽွင်းၼၼ်ႉ တေႃႇထိုင်မိူဝ်ႈလဵဝ်ၼၼ်ႉၶႃႈၼေႃႈ ၵၢၼ်ႁဵတ်းၵၢၼ် ယဝ်ႉၵေႃႈ မိူဝ်ႈလုင်းသႅင်ယႃႉႁဵတ်းၵၢၼ်ၸိူဝ်းၼႆႉၼႆ မၼ်းလႆႈႁၼ်ၶတ်းၸႂ်ႁဵတ်းၵၢၼ်ၸိူင်ႉႁိုဝ်ၽွင်ႈ ၼႂ်းတွၼ်ႈႁဵတ်းၵၢၼ်ၸိူဝ်းၼႆႉဢေႃႈ။ လုင်းသႅင်ယႃႉၼႆႉ ႁႅင်းၸႂ်ၵႅၼ်ႇၶႅင်ၶႃႈ။ ႁႅင်းၸႂ်ၵႅၼ်ႇၶႅင်ၼႃႇ လွၵ်းၸုၵ်းၵေႃႈၶႅင်ၼႃႇ။ တူဝ်ယၢင်ႇမၼ်းဝႃႈ မၼ်းၸုၵ်းၼိူဝ်သဵၼ်ႈတၢင်း လိၵ်ႈလၢႆးတႆးၼႆႉ မၼ်းၸုၵ်းၼိူဝ်သဵၼ်ႈတၢင်း ဢၼ်ဝႃႈ တႆးလႄႈထႆးၼႆႉ လူဝ်ႇႁူႉၸၵ်းၵၼ်ၼမ်ၼမ်လိူဝ်ၼႆႉ။ ပေႃးတႆးလႄႈထႆး ဢမ်ႇႁူႉၸၵ်းၵၼ်ႁေ တႆးဢၼ်ၵႂႃႇႁဵၼ်းလိၵ်ႈမၢၼ်ႈၵမ်ႈၼမ်ၼႆႉ တေပဵၼ်ပၢႆးဝူၼ်ႉ ဢၼ်လႆႈႁဵၼ်းတီႈမၢၼ်ႈမႃးၵမ်ႈၼမ်။ ပေႃးမိူၼ်ၸိူင်ႉၼၼ်ၼႆ တႃႇတေၸမ်ၸႂ်ပီႈၼွင်ႉထႆး ပီႈၼွင်ႉလၢဝ်းၼႆႉ တေဢမ်ႇမီးယဝ်ႉ။ လွၵ်းၸုၵ်းၶဝ်ၸဝ်ႈ မိူၼ်ၸိူင်ႉၼင်ႇ လုင်းသႅင်ၸိုၼ်ႈ ႁိုဝ် မေႃၵႂၢမ်းသႃႇၶႃႇႁႃႉ ဢမ်ႇၼၼ်ၵေႃႈ ဢႃႇၸၢၼ်ႇၶိုၼ်းသႂ်ႁဝ်း ပႃးၸဵမ်လုင်းသႅင်ယႃႉၶဝ်ၸိူဝ်းၼႆႉ ၶဝ်ႁဵတ်းၸွမ်းပေႃႇလသီႇ ဢၼ်ဢႃႇၸၢၼ်ႇၶိုၼ်းသႂ်ႁဝ်း ဢွၼ်ႁဵတ်းမႃး ဢၼ်ဝႃႈ speak universal ပေႃးလၢတ်ႈၼႆ လၢတ်ႈ ၵႂၢမ်းႁူမ်ႈၶေႃႈၵၼ် ၵႂၢမ်းႁူမ်ႈတူဝ်ၵၼ်ၼၼ်ႉၼႃႇၼေႃႈ။ တၢင်းပိုၼ်ႉလုမ်ႈၾႃႉၼႆႉ ၶိူဝ်းတႆးၼႆႉ ႁႂ်ႈႁဝ်းပွင်ၵၼ် မၼ်းတိုၼ်းပွင်ၵၼ်လႆႈ။ ၵူၺ်းၼႃႇ ပေႃးတႅမ်ႈၼႆ တႅမ်ႈၽႂ်မၼ်းၼႆ ၶဝ်ၸဝ်ႈယုမ်ႇယမ်ၸိူင်ႉၼၼ်။ မိူၼ်ၸိူင်ႉၼင်ႇ တႆးတႂ်ႈၼႆႉၵေႃႈ တႅမ်ႈလိၵ်ႈတူဝ်မူၼ်းၼႆ၊ တႆးၼိူဝ်ၵေႃႈ တႅမ်ႈလိၵ်ႈတူဝ်ထူင်ငွၵ်ႈၼႆ၊ တႆးၶိုၼ်ၵေႃႈ သမ်ႉလိၵ်ႈမိူင်းၼႆ၊ တႆးလိုဝ်ႉၵေႃႈ သမ်ႉပဵၼ်လိၵ်ႈထမ်းၼႆ၊ လိၵ်ႈမိူင်း လိၵ်ႈထမ်း ၼင်သိုဝ် တူဝ်ၼင်သိုဝ်မိူင်း တူဝ်ၼင်သိုဝ်ထမ်းၼႆ မၼ်းၵေႃႈငၢႆးၵၼ် ပႃးၸဵမ်လိၵ်ႈၵဵင်းမႆႇၸိူဝ်းၼႆႉၼၼ်ႉၼႃႇၼေႃႈ။ ပေႃးပဵၼ်တႆးလႅင်ၼႆၵေႃႈ မီးလိၵ်ႈႁင်းၵူၺ်း၊ တႆးၶမ်းတီႈၼႆၵေႃႈ မီးလိၵ်ႈႁင်းၵူၺ်း။ တႃႇလိၵ်ႈတႆးတေႁူမ်ႈတူဝ်ၼႆ မၼ်းပဵၼ်လႆႈ။ ၵွပ်ႈၼၼ်လႄႈ တႃႇၵႂၢမ်းတႆးတေႁူမ်ႈၶေႃႈၼႆ မၼ်းတိုၼ်းပဵၼ်လႆႈ။ ႁဵတ်းသင်လႃႇ ပေႃႈမႄႈ ဢူႈမႄႈ ပီႈၼွင်ႉ ၼိုင်ႈ သွင် သၢမ် ၵိၼ်ၶဝ်ႈၵိၼ်ၼမ်ႉ ၵႃႈပဵၼ်ၶိူဝ်းတႆးၼႆႉ ႁဝ်းၸႂ်ႉမိူၼ်ၵၼ်မူတ်းဢႃႈ။ လမ်ႇမၼ်းတေပိူင်ႈၵၼ်ဢိတ်းၵူၺ်း။ ၵွပ်ႈၼင်ႇၼႆ ၶေႃႈၵႂၢမ်းဢၼ်ႁဝ်းပႅၵ်ႇပိူင်ႈၵၼ်ၼႆႉၼႆ ပေႃးဝႃႈႁဝ်းၶတ်းၸႂ်ၼႆ ႁဝ်းၵူဝ်ၶိူဝ်းႁဝ်းယၢၼ်ၵၼ်ၵႂႃႇတိၵ်းတိၵ်း။ ၵႂႃႇမိူင်းထႆးၼႆႉ တီႈတႄႉမၼ်းလူဝ်ႇ ၵူၼ်းပိၼ်ႇၽႃႇသႃႇ မၼ်းလူဝ်ႇသၵ်ႉၵပျၢၼ်ႇ မၼ်းလူဝ်ႇၵႆႉၵႄႈၼေႃႈ။ ၶွင်မိူဝ်ႈတႆးႁဝ်းၼႆႉ ႁဝ်းၵႂႃႇလႆႈၵႂႃႇႁဵၼ်းလိၵ်ႈမၢၼ်ႈၵမ်ႈၼမ်ဢဝ်ၼႆ ပေႃးဝႃႈမႃးငိၼ်းၵႂၢမ်းထႆးၼႆႉ ၵိုင်ႉၵၢင်ႉႁဝ်းၵေႃႈဢမ်ႇပွင်ႇၼၼ်ႉၼႃႇၼေႃႈ။ ၾၢႆႇၼိုင်ႈၵေႃႈ ႁဝ်းသမ်ႉတေၶႂ်ႈ ႁဝ်းမေႃဢင်းၵိတ်ႉ ႁဝ်းလူဝ်ႇလၢတ်ႈၵႂၢမ်းထႆးလေႃႇ ၼႆ ၼႂ်းၸႂ်ၸိူဝ်းၼႆႉၵေႃႈ သမ်ႉတေမီးဢမ်ႇသပ်းၵႂၢမ်းဢင်းၵိတ်ႉတေႃႇပိူၼ်ႈႁႂ်ႈၼႆ မၼ်းၶိူဝ်းသွင် ၶိူဝ်းတႆးႁဝ်း ဢၼ်ပဵၼ်ၶိူဝ်းလဵဝ်ၵၼ်ၼႆႉ မၼ်းတေၶႅၼ်းႁၢင်ႇၵၼ်တိၵ်းတိၵ်း။ ၶဝ်ၸဝ်ႈယုမ်ႇယမ်ၸိူင်ႉၼႆႁႄႉၵေႃႈ ၵွပ်ႈၼၼ်လႄႈ ပေႃးဝႃႈမႃးတႅမ်ႈလိၵ်ႈၼႆၵေႃႈ မၼ်းၵေႃႈတေဝႃႈၸိူင်ႉႁိုဝ် လိၵ်ႈထႆးတႅမ်ႈၸိူင်ႉႁိုဝ်ၼႆၵေႃႈ မၼ်းၵေႃႈၼင်ႇႁိုဝ် ပီႈၼွင်ႉတႆး ပေႃးတေမီးၵႂၢမ်းဝူၼ်ႉ ပၢႆးဝူၼ်ႉၼႆ သင်ၼႆ ၸိူဝ်းၼႆႉၼႆ မၼ်းၵေႃႈတိုၼ်းပၼ်ႁႂ်ႈပီႈၼွင်ႉတႆးဝူၼ်ႉၸွမ်းတူဝ်ၼၼ်ႉဢေႃႈၶႃႈ။ ၵွပ်ႈၼၼ်လႄႈ လွၵ်းလၢႆးၵေႃႈၵႅၼ်ႇၶႅင်။ သမ်ႉထႅင်ႈႁႅင်းၸႂ်ၵႅၼ်ႇၶႅင်ၸိူင်ႉႁိုဝ်လႃႇ တူဝ်ယၢင်ႇမၼ်း မိူဝ်ႈပီ 2012 ၼႆႉၼေႃႈ လၢၼ်ၸၢႆး လၢၼ်ယိင်းၶႃႈ သူင်ႇမႃးပၼ်ငိုၼ်း ၼႃႈၵေႃႈမီးလုၵ်ႈဢေႃႈ သိုဝ်ႉၵႃးလႄႈ ငိုၼ်းႁဝ်းမီး 150,000 ငိုၼ်းထႆး တေႁဵတ်းၵႂႃႇသိုဝ်ႉဢၼ်ၼႆႉၼႆ တိူင်ႇပၢင်ႇၵၼ်ၼၼ်ႉၼႃႇၼေႃႈ တိူင်ႇပၢင်ႇၵၼ် ၵေႃႈၼႆႉ တိူင်ႇပၢင်ႇတႄႉၵေႃႈ ငိုၼ်း 150,000 ၼႆႉ သိုဝ်ႉတဵမ်တိတ်းၼႆႉၵႂႃႇ ဢဝ်လူတ်ႉမိုဝ်းသွင်ႁႂ်ႈလႃႈ ၼႃႇ။ ၵမ်းၼႆႉ ၵေႃႉၶဝ်မႃး လူတ်ႉမိုဝ်းသွင်မႃး ဢမ်ႇႁူႉလွင်ႈၵႃးတႄႉ မႄးၵူႈမႄး တီႈတီႈၵႄႈ ၼႆဝႃႈ။ ၵမ်းၼႆႉ ၽိူဝ်ႇၶႂ်ႈၺႃးလုင်းသႅင်ယႃႉ မၼ်းဝႃႈ ၼွင်ႉ မႂ်းမႃးမိူင်းထႆးၼႆႉ မႂ်းတိုၵ်ႉၵဵပ်းတိၼ်မႃးၵူႈလဵဝ်ၵူၺ်းႁိုဝ်လႃႇ၊ မႂ်းၵႂႃႇသိုဝ်ႉဢဝ်ၵႃးမႂ်ႇမႃးၶီႇ၊ ပိူၼ်ႈမႃးသိမ်းၵႃးၵႂႃႇၵေႃႈ ၵဵပ်းတိၼ်မႂ်း ပိူၼ်ႈဢမ်ႇဢဝ်ၵႂႃႇလူး ၵိုတ်းမိူၼ်ၵဝ်ႇၵူၺ်းၼႃႇ။ ဢေႃႈ ပၼ်ႁႅင်းၸႂ်ၵႅၼ်ႇၶႅင် ပွၵ်ႈၼၼ်ႉ ပိူၼ်ႈၼႆႉၵေႃႈ ပတ်းလႆႈ ၼႆၵေႃႈ ယွမ်းၽွၼ်ႇၵႃးမႂ်ႇၼၼ်ႉၼႃႇၼေႃႈ၊ ဢဝ်ၵႃးမႃးၶီႇ ယွၼ်ႉပိူဝ်ႈဝႃႈ ႁဝ်းဢမ်ႇႁူႉလွင်ႈၵႃးၼၼ်ႉၼႃႇၼေႃႈ၊ ၶႂ်ႈၶီႇၵႃးမႂ်ႇၼႃႇ ဢႃႇလႃးၵေႃႈ ဢမ်ႇၸႂ်ႈၼႃႇ ၵေႃႈပေႃးၵႂႃႇလႆႈၵေႃႈ ပေႃးယဝ်ႉ ဝူၼ်ႉဝၢၵ်ႈၼႆႉၵွၼ်ႇၼေႃႈ ၵူၺ်းၼႃႇ။ မၼ်းၸဝ်ႈမႃးပၼ်ႁႅင်းဝႃႈၼၼ် ၸူဝ်ႈပိူၼ်ႈမႃးသိမ်းၵႃးၵႂႃႇ မႂ်းဢမ်ႇၽွၼ်ႇၼႆ ပိူၼ်ႈမႃးသိမ်းၵႃးၵႂႃႇၵေႃႈ ၵဵပ်းတိၼ်မႂ်း ပိူၼ်ႈဢမ်ႇဢဝ်ၵႂႃႇ ပႆတိၼ်လႄႈ ဝႃႈၼႆၼေႃႈ။ ႁဵတ်းၼႆႁေၵေႃႈ လႆႈပဵၼ် ၽွၼ်ႇၸၢႆႇၵႃးႁေၵေႃႈ တေႃႇပေႃးယဝ်ႉၵႂႃႇၼၼ်ႉၼႃႇၼေႃႈ။ ၼႆႉႁႅင်းၸႂ်ဢၼ်မၼ်းမေႃပၼ်ႁႅင်းလုၵ်ႈဢွၼ်ႇၸိူဝ်းၼႆႉၵေႃႈ ၼမ်ၼႃႇၶႃႈ။ ၶႃႈ လိုၼ်းသုတ်းၶႃႈ ဢဝ်ယူႇတီႈၶူးဢေႇ ၶႂ်ႈၽိူမ်ႉမႃးၶႃႈ။ ယူႇတီႈၶႃႈႁေၵေႃႈ မိူဝ်ႈဝူင်ႈပူၼ်ႉဝူင်ႈဢွၼ်ၼႆႉၵေႃႈ တၼ်းလႆႈႁူပ်ႉမၼ်းၸဝ်ႈယူႇ။ ႁေၵေႃႈ မၼ်းၸဝ်ႈဝႃႈ ၶႂ်ႈႁဵတ်းပွႆးသၢင်ႇလွင်းၼႃႇ ပေႃးတၼ်းၵေႃႈ မႃးၸွႆႈလႄႈၼႆ။ လိူဝ်ၼၼ်ႉၵေႃႈ ၶႂ်ႈႁဵတ်းပွႆးသွၼ်းၼမ်ႉတႆး ၼင်ႇႁိုဝ်ပဵၼ်ပိူၼ်ႈပေႃးတေႁူႉဝႃႈ တႆးၵေႃႈမီးၾိင်ႈထုင်းႁိတ်ႈႁွႆး လွင်ႈႁူတ်းၼမ်ႉၵၼ် ၼႆ ၼင်ႇႁိုဝ်ပိူၼ်ႈပေႃးတေႁူႉ ၼႆၵေႃႈ ပိုၼ်ၽၢဝ်ႇပၼ်ၽွင်ႈၼႃႇ။ ပေႃးဝႃႈႁဝ်းမီးၵၢၼ်တူင်ႉၼိုင်မႃးၼႆၵေႃႈ မႃးလၢတ်ႈၸိူင်ႉၼႆၵေႃႈ ဝၢင်းၽႅၼ်တႃႇတေႁဵတ်းပွႆးသွၼ်းၼမ်ႉတႆး တီႈဝတ်ႉၵူႇတဝ်ႈ ဝႃႈၼႆ။ ယိင်ႈဢၼ်ၶႂ်ႈႁႂ်ႈၵူၼ်းၼုမ်ႇႁဝ်းၵႂႃႇႁွင်ႉၵႂၢမ်းႁေ ၶႂ်ႈၼႄၽၢင်ႁၢင်ႈဝႃႈ တႆး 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 ၼၼ်ႉၼႃႇၼေႃႈ။ ဢၼ်ၸိူဝ်းၼႆႉ ၼမ်ႉၸႂ်ဢၼ်မၼ်းၸဝ်ႈၶႂ်ႈပရူဝ်ႇမူတ်ႉ ၶႂ်ႈပိုၼ်ၽႄႈဝႃႈ ပိူၼ်ႈလူဝ်ႇလႆႈႁူႉၸၵ်းတႆး ၼႆ မၼ်းႁႅင်းၼႃႇ။ ဢမ်ႇမီးဢၼ်ၵိၼ်ၵေႃႈယဝ်ႉ မၼ်းတိုၼ်းႁဵတ်းယူႇ တီႈၵႃႈလွင်ႈၼႆႉ။ ယူႇတီႈသုၼ်ႇတူဝ်မၼ်းၸဝ်ႈၵေႃႈ သႂ်ႇၵူၼ်းတႆးဢွၼ်ႇႁေ ပႃးထူင်တႆးဢွၼ်ႇႁေ မၼ်းတၢႆၵႂႃႇ လွင်ႈတိုၵ်ႉပႃးထူင်တႆးဢွၼ်ႇ မီးလိူင်ၶဵဝ်လႅင်ဢွၼ်ႇႁေ သႂ်ႇသိူဝ်ႈမႃးႁွမ်ဢွၼ်ႇ သီသွမ်ႇသိူဝ်ႈတႆးဢွၼ်ႇမၼ်းၼၼ်ႉႁေၵေႃႈ တၢႆၵႂႃႇၼၼ်ႉၶႃႈၼႃႇၼေႃႈ။ လုင်းသႅင်ယႃႉၼႆႉ ပဵၼ်ၵူၼ်းဢၼ်ဢမ်ႇၵျိူၵ်ႈၵိၼ်ၸိၵ်းတွၵ်ႇၸွၵ်းၽႂ် ၶူဝ်းၶွင်လၢႆပိူၼ်ႈၵေႃႈ ဢမ်ႇၶႂ်ႈၵိၼ် ပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်းၼၼ်ႉၼႃႇ။ ပေႃးဢမ်ႇၸိုဝ်ႈၼႆၵေႃႈ မၼ်းၵေႃႈပေႃးတေဝႃႈႁင်းပိူၼ်ႈၼႆ ပေႃးဢမ်ႇၸိုဝ်ႈဢမ်ႇၸႂ်ႈၼႆ မၼ်းၵေႃႈလၢတ်ႈၽႃႇမႆႈဝေႇတႃႇၼၼ်ႉၼႃႇ။ ပဵၼ်ၵူၼ်းသိုဝ်ႈလႆႈသိုဝ်ႈၼၼ်ႉၼင်ႇၵဝ်ႇ။ လွင်ႈဢၼ်ဢမ်ႇတြႃးၼႆႉ မၼ်းဢမ်ႇၵျိူၵ်ႈႁဵတ်း။ ၵူၺ်းၼႃႇ ပေႃးပဵၼ်ၽွၼ်းလီတႃႇၸိူဝ်ႉၸၢတ်ႈၼႆ မၼ်းႁဵတ်းတိၵ်းတိၵ်း။ ပိူၼ်ႈဝႃႈ ပွႆးသၢင်ႇလွင်းၼႆႉ မၼ်းလီသုမ်းငိုၼ်းသုမ်းတွင်း ဢဝ်လဝ်ႈဢဝ်ႁၢင်ႈႁႂ်ႈၵႂႃႇၵိၼ်ၼႂ်းဝတ်ႉဝႃႈ ဢဝ် ပေႃးဝႃႈ ၵူႈငိုၼ်းၵူႈတွင်းႁႂ်ႈၵေႃႈ ႁဵတ်းပွႆးသၢင်ႇလွင်း ပေႃးယဝ်ႉပွႆးသၢင်ႇလွင်းယဝ်ႉၵေႃႈ ပဵၼ်ၼီႈပဵၼ်ၶွတ်ႇဝႃႈ ဢမ်ႇလီႁဵတ်းၼႆ ပိူၼ်ႈၵေႃႈဝႃႈႁင်းမၼ်းၼၼ်ႉၼႃႇၼေႃႈ။ ဢၼ်ၼႆႉ ပိူၼ်ႈပွင်ပဵၼ်လႆႈ ပိူၼ်ႈတွင်ႈမႃးႁဵတ်း။ ႁဝ်းၵေႃႈဢမ်ႇၵႂႃႇၶၢၼ်းၽႂ်မႃးႁဵတ်းပွႆးသၢင်ႇလွင်းၼႆႉ။ ၶဝ်မႃးႁဵတ်းပွႆးသၢင်ႇလွင်းၼႆၵေႃႈ မၼ်းၵေႃႈၼႄၽၢင်ႁၢင်ႈတႆး တီႈၵဵင်းမႂ်ႇၼႆႉ မီးတႆး ၶဝ်ႁဵတ်းပွႆးသၢင်ႇလွင်း ပေႃးထိုင်ၶၢဝ်းၼႆႉမႃးၼႆႉ မၼ်းၵေႃႈႁဵတ်းႁႂ်ႈလူင်ပွင်ၸိုင်ႈထႆး သမ်ႉပေႃးလႆႈႁပ်ႉ ၼၼ်ႉၼႃႇၼေႃႈ။ ၵွပ်ႈၼင်ႇၼၼ်လႄႈၼႆ လုင်းသႅင်ယႃႉၼႆႉ ပဵၼ်ၵူၼ်းမီးၵႃႈၶၼ်တေႃႇၸိူဝ်ႉၶိူဝ်းႁဝ်း။ ယူႇတီႈသုၼ်ႇတူဝ်မၼ်းၵေႃႈ သိုၵ်းၵေႃႈယၢမ်ႈႁဵတ်းမႃး၊ ၽူႈသိုဝ်ႇၶၢဝ်ႇၵေႃႈယၢမ်ႈႁဵတ်းမႃး၊ မေႃတႅမ်ႈၵႂၢမ်းၵေႃႈယၢမ်ႈႁဵတ်းမႃး၊ ၵၢၼ်ၵေႃလိၵ်ႈလၢႆးပၢႆပေႇၽိင်ႈငႄႈတႆးႁဝ်းၶႃႈၵေႃႈယၢမ်ႈႁဵတ်းမႃးၼႆႉ တေလႆႈဝႃႈ လုင်းသႅင်ယႃႉၼႆႉ ပဵၼ်ၵူၼ်းမီးၵႃႈၶၼ်တႃႇၸိူဝ်ႉၸၢတ်ႈႁဝ်းၵေႃႉၼိုင်ႈ။ ၵိုင်ႉၵၢင်ႉႁေ လႆႈသဵင်ႈ လႆႈလပ်းတႃ လိုမ်းမိူင်းၵႂႃႇၼႆႉ ပဵၼ်ၸႂ်ဢမ်ႇလီၸွမ်းတႄႉတႄႉၼႆၼၼ်ႉဢေႃႈ။